ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 30 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ တေမႃးတေႃႇပၼ်ၶၢဝ်ႇ ဢၼ်တီႈ SSPP ၶဝ်ၵဵပ်း လွင်ႈၵဵပ်းၶွၼ်ႇပီ 2025 ၼႆႉၼႆၶႃႈၼေႃႈ။ ဢၼ်ၼႆႉ ပႆႇယဝ်ႉလႆႈၶႃႈ တေမီးထႅင်ႈဝၼ်းထီႉ 1 7 လိူၼ် ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းၼႆႉၵေႃႈ တေဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇ ၶွၼ်ႇ ၶၼ်ၶွၼ်ႇၵဵပ်းၵုၼ်ႇ ၶွၼ်ႇ ၵုၼ်ႇၶဝ်ႈ ၵုၼ်ႇဢွၵ်ႇ ႁိမ်းလႅၼ်လိၼ် ၸၢတ်ႈမိူင်းၶႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတီႈဢဝ်တီႈၼႆႈ။ ဢၼ်ၼႆႉၵေႃႈ ပဵၼ်ၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇလူင်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၶႃႈၸၢႆးဝၼ်း ၶိုၼ်းမႃးၵဵပ်းဢဝ် တေႃႇတႆႇၶႆႈၼႄပီႈၼွင်ႉၶဝ် လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ဢၼ်ၵိၼ်းၸႂ် တွၼ်ႈတႃႇၵူၼ်းမိူင်းႁဝ်းၶႃႈႁႃႉ ဢမ်ႇၼၼ် မၼ်းတေၵိၼ်းၸႂ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းႁႃႉၼႆ ဢၼ်ၼႆႉၵေႃႈ လီလႆႈထတ်းတူၺ်းၶႃႈၼႃႇ လီလႆႈထတ်းတူၺ်းလီလီၶႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၼႆႉ ပဵၼ်ၵူၼ်းမေႃသႄႉ မေႃၼႄး မေႃယႃႉ မေႃၵဝ်းၼႆၵေႃႈ ဢမ်ႇၸႂ်ႈဢေႃႈၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၸွမ်းပိူင်ပဵၼ်တႄႉ ဢၼ်တီႈၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်လႆႈတႅမ်ႈတၢင်ႇလူင်းဝႆႉၼၼ်ႉၼႆၶႃႈၼေႃႈ။ ၶၼ်ၵဵပ်းၶွၼ်ႇ ၵုၼ်ႇၶဝ်ႈ ၵုၼ်ႇဢွၵ်ႇ ႁိမ်းလႅၼ်လိၼ် ၸၢတ်ႈၶႄႇ မၢႆၶပ်း ၸိုဝ်ႈၶူဝ်းၵုၼ်ႇ ၵုၼ်ႇၶဝ်ႈ ၵုၼ်ႇဢွၵ်ႇ ႁူဝ်ၼပ်ႉ လၢႆးၼပ်ႉ ၶွၼ်ႇ မၢႆ ဢၼ်ၼႆႉၵေႃႈ ၼိုင်ႈ တၢင်းၵိၼ် တၢင်းယႅမ်ႉ လႄႈ ၼမ်ႉဝၢၼ် ၼမ်ႉၸဵမ်း ၵူႈမဵဝ်း။ ၼိုင်ႈ ၵုၼ်ႇၸုင်ႇ မၢႆၼိုင်ႈ ၵုၼ်ႇၶဝ်ႈ ၵုၼ်ႇဢွၵ်ႇ ၼိုင်ႈ ၵႃး 12 မၢၵ်ႇ တေလႆႈၸၢႆႇပၼ် 12 သႅၼ်။ တေလႆႈၸၢႆႇပၼ် 12 သႅၼ် ၵႃး 22 မၢၵ်ႇ ဢၼ်ၼႆႉၵေႃႈ တေပဵၼ် 15 သႅၼ်။ 15 သႅၼ်ၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ တေပဵၼ် 12 သႅၼ်၊ တၢင်းတႂ်ႈတေပဵၼ် 15 သႅၼ်ၼႆ ၵႃး 22 မၢၵ်ႇၶႃႈၼေႃႈ။ မၵ်းမၢႆၵုၼ်ႇၸုင်ႇ မၢႆၼိုင်ႈ ပဵၼ်ၵုၼ်ႇၸုင်ႇၶဝ်ႈ ပဵၼ်ၵုၼ်ႇၸုင်ႇမဝ် ၶဝ်ႈမုၼ်း တၢင်းၵိၼ် တၢင်းယႅမ်ႉ ၼမ်ႉဝၢၼ် တေၵႂႃႇ။ သွင် ၵုၼ်ႇၸုင်ႇ မၢႆသွင် ၵုၼ်ႇၶဝ်ႈ ၵုၼ်ႇဢွၵ်ႇ ၼိုင်ႈ ၵႃး 12 မၢၵ်ႇ 15 သႅၼ်၊ ၵႃး 12 မၢၵ်ႇ 18 သႅၼ်။ ဢၼ်ၼႆႉၶႃႈၼႃႇ ထွမ်ႇတူၺ်းလီလီၶႃႈ။ ၵုၼ်ႇၸၵႃႉၵုၼ်ႇ ငိုၼ်းၸၵႃႉငိုၼ်း SSPP ၶဝ် ၵဵပ်းပုၼ်ႈတႃႇၵူၼ်းႁဵတ်းမႃးႁႃၵိၼ် တႃႇလဵင်ႉတွင်ႉၼၼ်ႉ ပဵၼ်ဢၼ်ၼမ်ႁႅင်းႁႃႉ ပဵၼ်ဢၼ်ဢမ်ႇၼမ်ႁႅင်းႁႃႉၼႆ ပီႈၼွင်ႉၶဝ် ၶိုၼ်းမႃးထတ်းတူၺ်း။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းလႆႈသႄႉၶႃႈၼႃႇၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်တီႈဢၼ်ၽၢႆႇၶၢဝ်ႇၶဝ်တႅမ်ႈတၢင်ႇဝႆႉ ၶႃႈၶိုၼ်းမႃးထတ်း ယဝ်ႉၵေႃႈ ဢဝ်တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၼႆႉ တေဢမ်ႇၸႂ်ႈတၢင်းၽိတ်းၶွင်ၶႃႈၸၢႆးဝၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽၢႆႇၶၢဝ်ႇ SSPP ၶဝ်လႆႈတႅမ်ႈတၢင်ႇလူင်းၼႆၼႆႉ မၼ်းပွင်ႇဝႃႈ ႁဵတ်းၸႅင်ႈလႅင်း ဢဝ်ၸိုဝ်ႈသႂ်ႇ ထုၵ်ႇႁိုဝ်ၽိတ်းၼႆ ၵွႆႈဝႃႈၵၼ်တီႈလင်ၶႃႈ။ ဢၼ်ၼႆႉၼႃႇ ဢၼ်ၼႆႉၵေႃႈ မၵ်းမၢႆၵုၼ်ႇၸုင်ႇ မၢႆသွင် ပဵၼ်ၵုၼ်ႇတၢၼ်ႇၵၢင် ၵုၼ်ႇၸုင်ႇ ဢၼ်ပႃးၶိူင်ႈႁဵတ်းႁိူၼ်း ၶိူင်ႈၶူဝ်းႁိူၼ်း။ သၢမ် ၵုၼ်ႇၸုင်ႇ မၢႆသၢမ် ၵုၼ်ႇၶဝ်ႈ ၵုၼ်ႇဢွၵ်ႇ ၼိုင်ႈ ၵႃး 12 မၢၵ်ႇ တေလႆႈၸၢႆႇ 18 သႅၼ် 18 သႅၼ် ၵႃး 22 မၢၵ်ႇ တေလႆႈၸၢႆႇ 22 သႅၼ် တေလႆႈၸၢႆႇ 22 သႅၼ်။ ဢၼ်ၼႆႉ မၵ်းမၢႆၵုၼ်ႇၸုင်ႇ မၢႆသၢမ် ပဵၼ်ၵုၼ်ႇမဵဝ်းၼၵ်း ၵုၼ်ႇၸုင်ႇ ဢၼ်ပႃးၶိူင်ႈလၢၵ်ႈၼၢၵ်ႈ လႄႈ ၶိူင်ႈၾႆးၾႃႉ။ သီႇ ၶဝ်ႈသွႆးႁႅင်ႈ ၵုၼ်ႇၶဝ်ႈ 1 တၼ်ႇ 150 ယွၼ်ႇ။ ႁႃႈ ၶဝ်ႈမုၼ်းႁႅင်ႈ ၵူႈမဵဝ်း ၵုၼ်ႇၶဝ်ႈ 1 တၼ်ႇ 1 တၼ်ႇ 150 ယွၼ်ႇ။ ႁူၵ်း ၼမ်ႉမၼ်းၵိၼ်ၵုၼ်ႇၶဝ်ႈ 1 တၼ်ႇ 150 ယွၼ်ႇ။ ၸဵတ်း တၢင်းၵိၼ်ဢၼ်ဝႆႉလႆႈၵူႈမဵဝ်း ၵုၼ်ႇၶဝ်ႈ 1 တၼ်ႇ 150 ယွၼ်ႇ ငိုၼ်းၶႄႇၶႃႈၼႃႈ။ ပႅတ်ႇ ၽွင်းႁွမ်ၵူႈမဵဝ်း ၵုၼ်ႇၶဝ်ႈ 1 တၼ်ႇ 200 ယွၼ်ႇ။ ၵဝ်ႈ ၽွင်းဝၢၼ် ၵုၼ်ႇၶဝ်ႈ 1 တၼ်ႇ 150 ယွၼ်ႇ။ 10 ၼမ်ႉဝၢၼ်ၵူႈမဵဝ်း ၵုၼ်ႇၶဝ်ႈ 1 တၼ်ႇ 150 ယွၼ်ႇ ပဵၼ်ၸိူဝ်းၶႃႈ။ ဢၼ်ၼႆႉၵေႃႈ 11 ပီႇယႃႇ ၵုၼ်ႇၶဝ်ႈ ၵႃး 12 မၢၵ်ႇ တေလႆႈၸၢႆႇ 20 သႅၼ်၊ ၵႃး 22 မၢၵ်ႇ တေလႆႈၸၢႆႇ 30 သႅၼ်။ 12 လဝ်ႈၵုၼ်ႇၶဝ်ႈ ၼိုင်ႈၽႃႇတိူၵ်ႈ 300 ယွၼ်ႇ။ 13 လႅၼ်းယႃႈၵုၼ်ႇၶဝ်ႈ ၼိုင်ႈၽႃႇတိူၵ်ႈ 200 ယွၼ်ႇ။ သွင် ၶူဝ်းၵုၼ်ႇ ၵဵဝ်ႇၵပ်းၶူဝ်းသူၼ်ႁႆႈၼႃး။ ၼိုင်ႈ ၽုၼ်ႇထၢတ်ႈ ၵုၼ်ႇၶဝ်ႈ ၼိုင်ႈ ၵႃး 12 မၢၵ်ႇ တေလႆႈၸၢႆႇ 80 သႅၼ်၊ ၵႃး 22 မၢၵ်ႇ တေလႆႈၸၢႆႇ 12 သႅၼ်။ သွင် လွတ်ႇၼမ်ႉၵူႈမဵဝ်း ၵုၼ်ႇၶဝ်ႈ 1 တၼ်ႇ 100 ယွၼ်ႇ။ သၢမ် ထူင်လႄႈ ၽႃႈယၢင်ၵူႈမဵဝ်း ၵုၼ်ႇၶဝ်ႈ ၼိုင်ႈ ၵႃး 12 မၢၵ်ႇ 50 သႅၼ်၊ ၵႃး 22 မၢၵ်ႇ 80 သႅၼ်။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းမႃးတူၺ်း ငဝ်းလၢႆးဢၼ်ပဵၼ်တႄႉမီးတႄႉ ၼႂ်းမိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်။ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ ၵႃး 12 မၢၵ်ႇ 500,000၊ ၵႃး 22 မၢၵ်ႇ ပဵၼ် 800,000 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းၵုၼ်ႇၵႃႉတၢင်းၶၢႆၶဝ် တေဢဝ်သင်ၵိၼ်ၶႃႈလႃႇ။ ၵူႈမဵဝ်းမဵဝ်း ဢမ်ႇၸႂ်ႈဝႃႈ ၵဵပ်းပွၵ်ႈလဵဝ် ႁႂ်ႈမၼ်းယဝ်ႉၼႃႇၶႃႈၼႃႇ။ ဢၼ်ၼႆႉ မၼ်းၵေႃႈတေမီးမႃး ဢၼ်ယွႆႈဢၼ်ယႅမ်ႉမၼ်းထႅင်ႈၼႆႉ 1 ပီၼႆႉ တေလႆႈသႂ်ႇသၢင်ႈပၼ်ၵႃႈႁိုဝ်တႄႉတႄႉ တေလႆႈသႂ်ႇလႆႈသၢင်ႈပၼ်ၵႃႈႁိုဝ်တႄႉတႄႉၼႆႉ ၸွင်ႇၵူၼ်းမိူင်းၼၼ်ႉ တေၵိၼ်းၸႂ်ၶႃႈႁိုဝ်၊ ၸွင်ႇၵူၼ်းမိူင်းၼၼ်ႉ တေတူၵ်းတၢင်းတုၵ်ႉၶယၢပ်ႇၽိုတ်ႇႁိုဝ်ၼႆ။ ဢၼ်ၼႆႉ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶဝ် သင်ႇဢမိင်ႉလူင်းမႃးၸိူင်ႉၼႆၼႆႉ ထၢမ်ၵူၼ်းဝၢၼ်ႈၵူၼ်းမိူင်းယဝ်ႉၶႃႈၼႄႇ။ ၵူၼ်းမိူင်းၼၼ်ႉ ၵိၼ်းၸႂ်ႁႃႉ ဢမ်ႇၵိၼ်းၸႂ်ႁႃႉ၊ လွၵ်းလၢႆးပၢႆးမၢၵ်ႈမီး ဢၼ်ပိူၼ်ႈႁဵတ်းယူႇၼႆႉ တွင်ႇမၼ်းယၢပ်ႇၽိုတ်ႇႁႃႉၼႆ ၶႃႈၶႂ်ႈႁူႉၶႃႈၼႃႇ။ သၢမ် ယွၼ်းၼွမ်းၶႃႈၼေႃႈ။ သီႇ ၸိူဝ်ႉၽၼ်းၽၵ်းၵူႈမဵဝ်း ၵုၼ်ႇၶဝ်ႈ ၼိုင်ႈၽႃႇတိူၵ်ႈ 30 ယွၼ်ႇ။ ႁႃႈ ၽႃႈယႃႈသိတ်ႉသုၼ် ယႃႈၶႃႈမူင်ႈမႅင်း ၵုၼ်ႇၶဝ်ႈ ၼိုင်ႈၽႃႇတိူၵ်ႈ 30 ယွၼ်ႇ။ ႁူၵ်း ပုင်းယႃႈၶႃႈမႅလႅင်း ၶႃႈမူင်ႈမႅင်း ၵုၼ်ႇၶဝ်ႈ ၼိုင်ႈပုင်း 10 ယွၼ်ႇ 10 ယွၼ်ႇၼႆၶႃႈၼေႃႈ။ သၢမ် ၶူဝ်းၵုၼ်ႇဢၼ်ဢွၵ်ႇၼႂ်းသူၼ်ႁႆႈၼႃး။ ၼိုင်ႈ ၶဝ်ႈသၢၼ်ၵုၼ်ႇဢွၵ်ႇ 1 တၼ်ႇ 60 ယွၼ်ႇ။ သွင် ၶဝ်ႈပဵမ် ၶဝ်ႈၵွႆ ၵုၼ်ႇဢွၵ်ႇ 1 တၼ်ႇ 50 ယွၼ်ႇ။ သၢမ် ၵုၼ်ႇထူဝ်ႇၵူႈမဵဝ်း ၵုၼ်ႇဢွၵ်ႇ 1 တၼ်ႇ 50 ယွၼ်ႇ။ ၶေႃယွၼ်းၼွမ်းၶႃႈ 80 ယွၼ်ႇ။ သီႇ သၢၼ်ငႃးၵူႈမဵဝ်း ၵုၼ်ႇဢွၵ်ႇ 1 တၼ်ႇ 80 ယွၼ်ႇ။ ႁႃႈ ၶဝ်ႈၵၢပ်ႇ ၵုၼ်ႇဢွၵ်ႇ 1 တၼ်ႇ 80 ယွၼ်ႇ။ ႁူၵ်း ၶဝ်ႈၵၢပ်ႇၵိူဝ်ဝၢၼ် ၶဝ်ႈၵၢပ်ႇၵိူဝ်ဝၢၼ် ၵုၼ်ႇဢွၵ်ႇ 1 တၼ်ႇ 100 ယွၼ်ႇ 100 ယွၼ်ႇ ၼႆၶႃႈၼေႃႈ ယွၼ်းၼွမ်း။ ၸဵတ်း မၢၵ်ႇပၵ်ႉ ၵုၼ်ႇဢွၵ်ႇ 1 တၼ်ႇ 60 ယွၼ်ႇ။ ပႅတ်ႇ တႅင် ၵုၼ်ႇဢွၵ်ႇ 1 တၼ်ႇ 50 ယွၼ်ႇ။ ၵဝ်ႈ ၼဵင်းႁႅင်ႈ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ ဢွႆႈ 10 ဢွႆႈ ၵုၼ်ႇဢွၵ်ႇ 1 ၵႃးႁူၵ်းမၢၵ်ႇ 30 ယွၼ်ႇ။ ပဵၼ်ၸိူင်ႉႁိုဝ်ၶႃႈ။ ငိုၼ်းၸၵႃႉငိုၼ်းၼႆႉ မၼ်းပဵၼ်ၸိူင်ႉႁိုဝ်။ ၵမ်းၼႆႉ ငိုၼ်းၸၵႃႉငိုၼ်းၶွၼ်ႇ တင်းမူတ်းတင်းသဵင်ႈၼႆႉ တေမီးၶေႃႈသရုပ်ႉ ႁိုဝ် ၶေႃႈလူပ်းလိုၼ်း တေမီးဝႆႉထႅင်ႈတၢင်းတႂ်ႈၼၼ်ႉၼႆ ပႂ်ႉတိတ်းတၢမ်း တေႃႇပေႃးသုတ်းၶႃႈ။ ၶႃႈႁဝ်းတေၵဵပ်းမႃးတေႃႇတႆႇၶႆႈၼႄပီႈၼွင်ႉၶဝ် တေႃႇပေႃးသုတ်းၶႃႈ လွင်ႈၼႆႉၼႃႇ။ ပေႃးဝႃႈပီႈၼွင်ႉၶဝ် ထွမ်ႇသုတ်းလႄႈ ပၼ်တၢင်းႁၼ်ထိုင်မႃးလႆႈ ပၼ်တၢင်းႁၼ်ထိုင်မႃးၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ႁဝ်းၶႃႈၵူၼ်းမိူင်း လီလႆႈၸွႆႈၵၼ်ႁႃႉ ဢမ်ႇလီလႆႈၸွႆႈၵၼ်ႁႃႉ လီလႆႈဢဝ်မႃးၵဵပ်း လီလႆႈဢဝ်မႃးၵဵပ်း ဢွၵ်ႇပဵၼ်ၶၢဝ်ႇယူႇႁႃႉၼႆ ပီႈၼွင်ႉၶဝ်ၶိုၼ်း ပၼ်တၢင်းႁၼ်ထိုင်မႃးတီႈၶၢဝ်ႇၸၢႆးဝၼ်းလႆႈၶႃႈၼႃႇ။ ၵႃး 12 မၢၵ်ႇ 50 ယွၼ်ႇ။ 11 မၢၵ်ႇၽိတ်ႉႁႅင်ႈ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 12 ပႃႇၵေႃႇ 20 ၵေႃႉ ပႃႇၵေႃႇ 20 ၵေႃႉ ဢီႈသင်ၼႆႉ ၶႃႈႁဝ်းၵေႃႈဢမ်ႇႁူႉၸၵ်းၵၼ်ၼႄႇၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ တီႈၶႃႈဢမ်ႇႁူႉၸၵ်း ၵူၺ်းၵႃႈတေလၢတ်ႈဢွၵ်ႇပၼ်။ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 13 မၢၵ်ႇမူႉ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ 150 ယွၼ်ႇ။ 15 ပိူၵ်ႇမၢၵ်ႇမူႉ ပိူၵ်ႇမၢၵ်ႇမူႉ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 16 မၢၵ်ႇၶိၼ်ႇပွင်ႇ မၢၵ်ႇၶိၼ်ႇပွင်ႇၽလႃႇ ဢၼ်ၼႆႉၵေႃႈ ၶႃႈဢမ်ႇႁူႉၸၵ်း။ ၵုၼ်ႇဢွၵ်ႇ 1 တၼ်ႇ 180 ယွၼ်ႇ။ 17 မၢၵ်ႇၼႃႉ ၽႅၼ်ႇၶႃႈတီႈ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 18 ႁူဝ်မိၼ်ႉႁႅင်ႈ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 19 မဵတ်ႉၸွင်ႇပၢၼ်း ၸွင်ႇပၢၼ်းၸေႇ ၼႆၶႃႈၼေႃႈ ဢီႈသင်ၵေႃႈဢမ်ႇႁူႉ။ 1 တၼ်ႇ 150 ယွၼ်ႇ။ 20 ႁၢၵ်ႈၶဵဝ်ထိူၼ်ႇ ႁၢၵ်ႈၶဵဝ်ထိူၼ်ႇ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 21 ၵိူဝ်ဝၢၼ် ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ 22 ၼမ်ႉၵိူဝ်ဝၢၼ် ၵုၼ်ႇဢွၵ်ႇ ၵႃး 12 မၢၵ်ႇ 600,000 ၵျၢပ်ႈ။ 23 မၢၵ်ႇၽၵ်းမီႇလႅင် ၵုၼ်ႇဢွၵ်ႇ 1 တၼ်ႇ 60 ယွၼ်ႇ။ 25 ယွၼ်းၼွမ်းၶႃႈ 24 ၽၵ်းမီႇၽိူၵ်ႇ ၵုၼ်ႇဢွၵ်ႇ 1 တၼ်ႇ 60 ယွၼ်ႇ။ 25 မုၵ်း ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ 26 မၢၵ်ႇႁွမ် မၢၵ်ႇႁွမ်ႁၢင်ႈလၢဝ် ႁၢင်ႈလၢဝ် ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 27 ယႂ်းမႆ ၵုၼ်ႇဢွၵ်ႇ 1 တၼ်ႇ 100 ယွၼ်ႇ။ 28 ဢႃႇလူး ၵုၼ်ႇဢွၵ်ႇ 1 တၼ်ႇ 50 ယွၼ်ႇ။ သီႇ ၶူဝ်းၵုၼ်ႇဢၼ်ဢွၵ်ႇၼႂ်းလိူၼ် ၼႂ်းထိူၼ်ႇ ၼိုင်ႈမႆႉ ၵုၼ်ႇဢွၵ်ႇ 1 တၼ်ႇ 600,000 ၵျၢပ်ႈ 600,000 ၵျၢပ်ႈ ၶွၼ်ႇငဝ်ႈငုၼ်း။ သွင် မႆႉၵူႈမဵဝ်း ၵုၼ်ႇဢွၵ်ႇ 1 တၼ်ႇ 500 ယွၼ်ႇ။ ပဵၼ်ၸိူင်ႉၼၼ်ၶႃႈ။ ၵူႈလွင်ႈလွင်ႈၼႆႉ ဢဝ်တီႈၵူၼ်းမိူင်းလၢႆလၢႆၶႃႈ တႃႇတေလူင်းမိုဝ်းႁဵတ်းႁေ တႃႇတေလူင်းမိုဝ်းၸွႆႈထႅမ်ၵူၼ်းမိူင်းၼၼ်ႉၼႆႉ ၵဝ်ၶႃႈႁၼ်ထိုင်ဝႃႈ ၼႂ်းမုၵ်ႉၸုမ်း SSPP ပႆႇမီး ၶေႃႈၼႆႉၶႃႈၼႃႇ ပႆႇမီးၶႃႈ ပႆႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၼႆႉၼႆႉ မၼ်းဢမ်ႇၸႂ်ႈၵၢၼ်ၸွႆႈပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ပဵၼ်ၵၢၼ်ၼိၵ်ႈၸၢၵ်ႈလႄႈ ဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း တႃႇတေလႆႈငိုၼ်းမႃး ၸႂ်ႉတိုဝ်းၼႂ်းမုၵ်ႉၸုမ်းႁိုဝ် ဢမ်ႇၼၼ် တႃႇတေဢဝ်ၵႂႃႇၸႂ်ႉၼႂ်းၼႃႈႁိူၼ်းတႃယေးတူဝ်ၸဝ်ႈၵဝ်ႇႁိုဝ်ၼႆ ၶိုၼ်းဝူၼ်ႉတူၺ်းၶႃႈ။ လွင်ႈၵၢၼ်ၸိူဝ်းၼႆႉ ၵဵပ်းၶွၼ်ႇၵူႈပီပီၼႆႉ ၵဵပ်းၶွၼ်ႇၵူႈပီပီ ၵူၺ်းၵႃႈ ဢမ်ႇႁဵတ်းသင်လီပၼ်ပုၼ်ႈတႃႇၵူၼ်းမိူင်းတႆး၊ သမ်ႉႁဵတ်းသင်လီပၼ်တႃႇၸိူဝ်ႉၶိူဝ်းတႆး၊ သမ်ႉႁဵတ်းလီသင်ပၼ်တႃႇဝၢၼ်ႈမိူင်းတႆး ဢၼ်ၼႆႉၶႃႈ။ ပေႃးၵူၼ်းမိူင်းထၢမ်မႃးၸိူင်ႉၼႆၼႆ ၼႂ်းတပ်ႉသိုၵ်းႁိုဝ် ပႃႇတီႇမႂ်ႇသုင်ၸိုင်ႈတႆးၶႃႈ တေတွပ်ႇၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတိုၵ်ႉၵမ်ႉထႅမ်ပၼ်ႁႅင်းသူ ဢၼ်သူတိုၵ်းပႅတ်ႈၽူႈၶဵၼ်လႄႈ ဢမ်ႇယွမ်းၵူမ်ႈႁူဝ်ပၼ်ၽူႈၶဵၼ်ထႅင်ႈ ၼႂ်းမိူင်းတႆးပွတ်းႁွင်ႇ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်းယုၵ်ႉယွင်ႈယူႇ။ ၵူၺ်းၵႃႈ ဢၼ်ၵဵပ်းၶွၼ်ႇၼႆႉ မၼ်းလူၼ်ႉလိူဝ်ႁၢဝ်ႈႁႅင်းၼႃႇၶႃႈႁႃႉၼႆ။ တင်းတင်းတီႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တီႈဢဝ်မိူဝ်ႈပီ 2015 တေႃႇမႃးထိုင်ပီ 2025 ၼႆႉ ဢမ်ႇၼိမ်ဢမ်ႇသဝ်းသေပွၵ်ႈလႄႈ ၵူၼ်းမိူင်းႁဝ်းလႆႈတုၵ်ႉၶ လႆႈယၢပ်ႇၽိုတ်ႇ လႆႈၵိၼ်းၸႂ် ၸိူင်ႉၼႆလႄႈ ၵဝ်ၶႃႈႁၼ်ထိုင်ဝႃႈ ႁဝ်းၶႃႈလီလႆႈၵိုတ်းလိုဝ်ႈ ပၼ်လွင်ႈၶီႇၼဵၵ်းတဵၵ်းတဵင်လႄႈ ၵဵပ်းၶွၼ်ႇၸႃႉဢၼ်ႁၢဝ်ႈႁႅင်းၸိူဝ်းၼႆႉ ဢိတ်းၼိုင်ႈၶႃႈယဝ်ႉၼႆ ၶႃႈႁဝ်းၶႂ်ႈႁူႉၶႃႈ။ ဢၼ်ၼႆႉၵေႃႈ လတ်းၼႃႈတီႈသၢမ် ထၢၼ်ႇ ၵုၼ်ႇဢွၵ်ႇ ၼိုင်ႈ ၵႃး 12 မၢၵ်ႇ 2060 ယွၼ်ႇ၊ ၵႃး 12 မၢၵ်ႇ 3115 ယွၼ်ႇ ငိုၼ်းၶႄႇၶႃႈၼႃႇ။ ဢၼ်ၼႆႉတႄႉ ပဵၼ်တႃႇလဝ်းပၢၼ်းၶဝ်၊ ဢၼ်ၼႆႉတႄႉ ၵဝ်ၶႃႈႁၼ်ထိုင်ဝႃႈ ဢမ်ႇၼမ်ၶႃႈ၊ ပဵၼ်ဢၼ်ဢေႇၵွၼ်ႇၶႃႈၼႃႇ၊ ပဵၼ်ဢၼ်ဢေႇ။ ဢၼ်ၼႆႉ လီလႆႈဢဝ်ၼမ်ၼမ်ၶႃႈ။ ဢမ်ႇၸႂ်ႈဝႃႈ လဝ်းပၢၼ်းၼႆႉ မၼ်းၸႂ်ႈဝႃႈ ၵူၼ်းၽၢၼ်ၼႆႉ မႃးႁဵတ်းပၢႆးမၢၵ်ႈမီး၊ မၼ်းပဵၼ်ၵူၼ်းမီးလႄႈ မၼ်းၶႂ်ႈမီးထႅင်ႈၼႆ မႃးႁဵတ်းပၢႆးမၢၵ်ႈမီး။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး လီလႆႈဢဝ်ၼမ်ၵႂႃႇထႅင်ႈ ဢၼ်ၼႆႉၶႃႈ။ ၵွပ်ႈပိူဝ်ႈ လဝ်းပၢၼ်းၼႆႉ ဢမ်ႇၸႂ်ႈၵူၼ်းမိူင်းတႆး၊ ဢမ်ႇၸႂ်ႈၵူၼ်းႁႃၵိၼ်လဵင်ႉတွင်ႉယူႇၼႆ ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆး၊ ပဵၼ်ၵူၼ်းတၢင်ႇၸၢဝ်းၶိူဝ်း မႃးႁဵတ်းလွၵ်းလၢႆးပၢႆးမၢၵ်ႈမီးႁေ ဢၼ်ၼႆႉ 2000 ပၢႆလႄႈ 3000 ပၢႆၼႆႉ တိုၵ်ႉပဵၼ်ဢၼ်ဢေႇယူႇၶႃႈၼႃႇ၊ တိုၵ်ႉပဵၼ်ဢၼ်ဢေႇယူႇ။ တေလႆႈဢဝ်ၼမ်ၵႂႃႇၼႆႉထႅင်ႈၵေႃႈလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢႆးမၢၵ်ႈမီး ဢၼ်ၶဝ်မႃးဢဝ်ၵႂႃႇၼႆႉ ဢမ်ႇၸႂ်ႈဝႃႈ ၶဝ်တေလႆႈဢဝ်ႁူဝ်ႁဵင်မၼ်းၵူၺ်း၊ ၶဝ်တေလႆႈႁူဝ်လၢၼ်ႉမၼ်းၶဝ်ၼႃႇ။ ဢၼ်ၼႆႉပဵၼ် ပေႃးပဵၼ်လဝ်းပၢၼ်းၼႆႉ ၸတ်းတဵမ်တီႈၶႃႈ။ ဢၼ်ၼႆႉ ၶဝ်ၸၢႆးဝၼ်းပၼ်ႁႅင်းယူႇ။ သီႇ ႁဵတ်းႁႅင်ႈၵူႈမဵဝ်းမဵဝ်း ၵုၼ်ႇဢွၵ်ႇ 3 ယွၼ်ႇၼႆႉတႄႉ မၼ်းလီဢဝ်ၶႃႈယူႇၼေႃႈ။ 3 ယွၼ်ႇၼႆႉ ပေႃးငိုၼ်းမၢၼ်ႈၵေႃႈ တေတူၵ်းၵႃႈႁိုဝ်ဝႆႉ။ ဢၼ်ၼႆႉတႄႉ ၶႃႈဝူၼ်ႉဝႃႈ တတ်းဢွၵ်ႇပႅတ်ႈႁေၶႃႈ။ ဢၼ်ၼႆႉၵေႃႈ ႁူၵ်း ဢေႃႈ ယွၼ်းၼွမ်းၶႃႈ။ ႁႃႈ ၼူၼ်းၵုၺ် ၵုၼ်ႇဢွၵ်ႇ ဢၼ်ၼႆႉၵေႃႈ 1 ယွၼ်ႇၼႆႉ တိုၵ်ႉဢဝ်ၶႃႈၼေႃႈ။ လႆႈဝႃႈ ၵတ်ႉၶႅၼ်ႇတႄႉၶႃႈ ၽၢႆႇၵဵပ်းၶွၼ်ႇလႄႈ ၽၢႆႇၵဵပ်းငိုၼ်း 1 ယွၼ်ႇၼႆႉၵေႃႈဢဝ်။ ဢၼ်ၼႆႉၵေႃႈ လႆႈဝႃႈ ၵတ်ႉၶႅၼ်ႇတႄႉတႄႉၶႃႈ။ ႁူၵ်း ယၢင် ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ 120 ယွၼ်ႇ။ ၸဵတ်း ၼင်ၵႅင်းႁွမ် ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ ပႅတ်ႇ မွၵ်ႇၵႅင်းႁွမ် ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ ၵဝ်ႈ မွၵ်ႇၶမ်းႁႅင်ႈ ၵုၼ်ႇဢွၵ်ႇ 1 တၼ်ႇ 400 ယွၼ်ႇ။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ် ဢၼ် 1 ယွၼ်ႇ 3 ယွၼ်ႇ သၢမ်ပျႃးၼႆႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းလီဢဝ်ၶႃႈၼႃႇ။ မၼ်းဢဝ်ၵေႃႈ သုမ်းၶၢဝ်းယၢမ်းဝႆႉၶႃႈ။ ၵူၺ်းၵႃႈဝႃႈ သင်ဝႃႈမၼ်းပဵၼ်လဝ်းပၢၼ်းၵေႃႈ 1 ယွၼ်ႇ 3 ယွၼ်ႇ 1 ယွၼ်ႇ 3 ယွၼ်ႇၼႆႉတႄႉ မၼ်းၵေႃႈတေဢမ်ႇသႂ်ႇသၢင်ႈပၼ်သူၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းမႃးတူၺ်းလွင်ႈၶွၼ်ႇၸိူဝ်းၼႆႉၼႆႉၼႆႉ ဢမ်ႇလီၵဵပ်းၶႃႈ ဢမ်ႇလီတၢင်ႇပႃးၶႃႈၼႃႇ။ ဢၼ်ၼႆႉမၼ်းသုမ်းသရေႇၼႃႈတႃႁဝ်းၶႃႈ။ ႁႃႈ ယႃႈယႃထိူၼ်ႇ ၼိုင်ႈ မိၼ်ႉ ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ သွင် မၢၵ်ႇၽိတ်ႉပွမ်ႇ ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ သၢမ် ၸိူဝ်ႉၽၼ်းသမုင်ႇ ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ သီႇ ၸိူဝ်ႉသမုင်ႇလႅင်ၵမ်ႇ ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ။ ႁႃႈ မၢၵ်ႇဢဵၵ်ႉမူၺ်ႉ မၢၵ်ႇဢဵၵ်ႉမူၺ်ႉသင်ၼႆႉ ဢဵၵ်ႉမူၺ်ႉတီႈၼႆႉၶႃႈၼေႃႈ။ ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ ႁူၵ်းမၢၵ်ႇ ႁၢင်ႈလၢဝ် မၢၵ်ႇႁွမ် ၵုၼ်ႇဢွၵ်ႇ 1 တၼ်ႇ 120 ယွၼ်ႇ ၸဵတ်းၶိင် ၵုၼ်ႇဢွၵ်ႇ 1 တၼ်ႇ 80 ယွၼ်ႇ ပႅတ်ႇၶိင်ႁႅင်ႈ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ ၵဝ်ႈ ၸိူဝ်ႉပီႇတႅတ်ႉ ၼႆႉၵေႃႈဢမ်ႇႁူႉၸၵ်းၶႃႈၼေႃႈ။ ၸိူဝ်ႉပီႇတႅတ်ႉၼႆႉ မၼ်းပွင်ႇဝႃႈသင်ၵေႃႈဝႃႈၼေႃႈ။ 1 တၼ်ႇ 150 ယွၼ်ႇ 10 မၢၵ်ႇသီႇလႃႉ သီႇယႃႇ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ 11 မၢၵ်ႇၸူႇလႃႇ ၼႃႇၽႃႇ ၸူႇလႃႇၼႃႇၽႃႇ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ ပေႃးႁဝ်းမႃးတူၺ်းငဝ်းလၢႆးဢၼ်ၵုၼ်ႇဢွၵ်ႇ SSPP ၼႆႉ ပေႃးၼႆၸိုင် မၼ်းပဵၼ်ဢၼ်ၶႅမ်ႉလႅပ်ႈတႄႉတႄႉဝႃႈၶႃႈ။ လွၵ်းလၢႆးၼၼ်ႉၶႃႈၼႃႇ လွၵ်းလၢႆးၼၼ်ႉ ၵဵပ်းၶွၼ်ႇလႆႈၼမ်။ ၵူၺ်းၵႃႈ ႁဵတ်းသင်လႃႇ ႁဝ်းသိုဝ်ႉမၢၵ်ႇၵွင်ႈ ႁႂ်ႈၶိုၼ်းတိုၵ်းႁဝ်းႁၢင်ႈၵၼ်ၶိုၼ်းၼႃႇ။ မိူဝ်ႈပူၼ်ႉမႃးၼၼ်ႉ သင်ႁဝ်းမႃးႁူမ်ႈႁွမ်းၸွမ်းၵၼ်ၼႆ ႁဵတ်းၵႂႃႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼၼ်ႉ တေႁဵတ်းၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၶႃႈ။ လွၵ်းလၢႆးၸိူဝ်းၼႆႉၼႆႉ ၶွၼ်ႇငိုၼ်းၼၼ်ႉ ပေႃးႁဝ်းမႃးတူၺ်း လွၵ်းလၢႆးလႆႈၼၼ်ႉၼႆႉ မၼ်းၼမ်ဢႃႈ။ ၵူၺ်းၵႃႈ လွၵ်းလၢႆးဢၼ်ႁဝ်းတႃႇတေသၢင်ႈဝၢၼ်ႈမိူင်း ႁႂ်ႈၼႂ်းၼႃႈတီႈႁဝ်း ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈပိူၼ်ႈပေႃးၵဵင်ႇၵူဝ်ႁဝ်းၼၼ်ႉၼႆႉ ပႆႇမီးတႄႉတႄႉၶႃႈၼႃႇ ပႆႇမီးတႄႉတႄႉ။ ဢၼ်ၸႃႉၶဝ်ၸိူဝ်းၼႆႉ ဢမ်ႇသႂ်ႇဢမ်ႇသၢင်ႈၵေႃႈဢမ်ႇလႆႈ ဢမ်ႇမီးတႃႇတေၵိၼ်ၵေႃႈ တိုၼ်းလူဝ်ႇလႆႈသၢင်ႈၶႃႈၼႃႇ။ ဢႃႇမု မၼ်ႇတီႇပီႇလူဝ်ႇ သုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ 13 ၶိူဝ်းဝၢၼ် ၵုၼ်ႇဢွၵ်ႇ 1 တၼ်ႇ 50 ယွၼ်ႇ 150 ယွၼ်ႇ မၢၵ်ႇၼႃႉ 1 တၼ်ႇ 150 ယွၼ်ႇ ၼမ်ႉပူဝ်ႇလီႇၵူဝ်ႇၼႃႇထမ်ႇ သင်ဢမ်ႇႁူႉၶႃႈၼေႃႈ။ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ 16 ယႃႈၵေႇလႅတ်ႉ ၵုၼ်ႇဢွၵ်ႇ ၽႃတိူၵ်ႇ 50 ယွၼ်ႇ ႁူၵ်း ၶူဝ်းၶွင်ဢွၵ်ႇတႂ်ႈလိၼ် ၼိုင်ႈ သႅင်မၢၵ်ႇႁိၼ်သႅင် သႅင်မၢၵ်ႇႁိၼ်သႅင် ၵုၼ်ႇဢွၵ်ႇ 1 တၼ်ႇ 10 သႅၼ်ပျႃး။ သွင် ႁႄႈဢၼ်ၵျၢမ်း ၵုၼ်ႇဢွၵ်ႇ 1 တၼ်ႇ 150 သႅၼ် ဢေႃႈ ယွၼ်းၼွမ်းၶႃႈ 15 သႅၼ်ပျႃး။ သၢမ် ႁႄႈၵုၼ်ႇၶျေႃး ၵုၼ်ႇဢွၵ်ႇ ၼိုင်ႈ ၵႃး 12 မၢၵ်ႇ 30 သႅၼ်ပျႃး။ သီႇ မၢၵ်ႇႁိၼ်ၶၢဝ် မၢၵ်ႇႁိၼ်ၶၢဝ် ၵုၼ်ႇဢွၵ်ႇ 1 တၼ်ႇ 5 သႅၼ်ပျႃး 5 သႅၼ်ပျႃး။ ႁႃႈ တွင်းလႅင် ၵုၼ်ႇဢွၵ်ႇ 1 တၼ်ႇ 5 သႅၼ်ပျႃး။ ႁူၵ်း ႁႅၵ်ႇသွပ်ႇ ဢီႈသင်ၵေႃႈဢမ်ႇႁူႉၼႃႇ ႁႅၵ်ႇ ၵုၼ်ႇဢွၵ်ႇ 1 တၼ်ႇ 50,000 ပျႃး။ ၸဵတ်း လဵၵ်း ၵုၼ်ႇဢွၵ်ႇ 1 တၼ်ႇ 50,000 ပျႃး။ ပႅတ်ႇ ၸိုၼ်း ၵုၼ်ႇၵျၢမ်း ၵုၼ်ႇဢွၵ်ႇ 1 တၼ်ႇ 300 ယွၼ်ႇ။ ၵဝ်ႈ မၢၵ်ႇႁိၼ်သီႇလီႇၵုၼ်ႇ 1 တၼ်ႇ 100 ယွၼ်ႇ။ 10 ႁႅၵ်ႇသွတ်ႉ ႁႅၵ်ႇသွတ်ႉ ၵုၼ်ႇဢွၵ်ႇ 1 တၼ်ႇ 150 ယွၼ်ႇ။ 11 မၢၵ်ႇႁိၼ်ဢိၼ်ႇလိၼ်း ၵုၼ်ႇဢွၵ်ႇ ၵႃးႁူၵ်းမၢၵ်ႇ 15 သႅၼ်၊ ၵႃး 12 မၢၵ်ႇ 30 သႅၼ်။ ဢၼ်ၼႆႉၶႃႈၼႃႇ။ ၸဵတ်း မၢၵ်ႇႁိၼ်ၵူႈမဵဝ်း၊ ၼိုင်ႈ မၢၵ်ႇႁိၼ်သိူဝ်ႇတၢင်း ၵုၼ်ႇဢွၵ်ႇ ၼိုင်ႈၸိင်း 3 ယွၼ်ႇ။ ၼိုင်ႈၸိင်း 3 ယွၼ်ႇၼႆႉ ၼိုင်ႈၸိင်းၼႆႉ ၸိူင်ႉႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ယွၼ်းၼွမ်းၶႃႈၼႃႈ တီႈဢမ်ႇႁူႉ ယိၼ်းၸူမ်းၶႃႈ။ လွင်ႈၼႆႉၵေႃႈ ပဵၼ်ၶၢဝ်ႇၽၢႆႇ SSPP ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတေႃႇထႅင်ႈ ၶၢဝ်ႇသိုၵ်းမၢၼ်ႈ ဢဝ်ႁိူဝ်းမိၼ် မိူဝ်းပွႆႇမၢၵ်ႇသႂ်ႇ ၵျွင်းတႆး တီႈဝဵင်းၵျွၵ်ႉမႄးၼၼ်ႉထႅင်ႈ ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉ ၶႃႈႁဝ်းၶႂ်ႈၽၢၵ်ႇထိုင် ၼႂ်းမုၵ်ႉၸုမ်း SSPP ဢိတ်းၼိုင်ႈၶႃႈၼေႃႈ။ ၼႂ်းမုၵ်ႉၸုမ်း SSPP ဢိတ်းၼိုင်ႈ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ဢၼ်လႆႈႁူႉလႆႈႁၼ် ပဵၼ်မႃးၸိူဝ်းၼႆႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃ မိူဝ်းယူႇတီႈၸႄႈဝဵင်းၵျွၵ်ႉမႄး ၼႂ်းဝၼ်းထီႉ 29၊ 6 လိူၼ် ပီ 2025 ၼၼ်ႉ ႁဵတ်းသင်လႄႈ သိုၵ်းမၢၼ်ႈဢဝ်မၢၵ်ႇလူင် မိူဝ်းတွတ်ႇသႂ်ႇၵျွင်းတႆးႁဝ်းၶႃႈ တီႈၸႄႈဝဵင်းၵျွၵ်ႉမႄးၼၼ်ႉ ဢၼ်ၼႆႉ တေလႆႈၽိတ်ႈမွၵ်ႇဢဝ် ႁူဝ်သိုၵ်းလူင် ၸၢႆးလွႆၶေႃၼၼ်ႉ တေလႆႈၽိတ်ႈမွၵ်ႇဢဝ် ၶုၼ်သိုၵ်းလူင် ၸၢႆးလွႆၶေႃၼၼ်ႉ မိူဝ်းႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉ။ ဢမ်ႇၼၼ် ပီႈၼွင်ႉၵူၼ်းမိူင်းႁဝ်းၶဝ် လူဝ်ႇလႆႈလႅၼ်ႈၶဝ်ႈၵႂႃႇတၢင်ႇတီႈ ၸၢႆးတႆးဢွၼ်ႇ မိူင်းလွႆၶေႃ ဢၼ်ပဵၼ်ၸဝ်ႈသိုၵ်းလူင်မၢႆ 2 ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉဢေႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇတၢင်ႇတီႈလႂ်ၶႃႈ။ မိူဝ်ႈလဵဝ် ၸၢႆးလွႆၶေႃၼၼ်ႉ လႆႈမိူဝ်းတဝ်ယူႇ ၸွမ်းဝၢၼ်ႈတွင်ႇပလူဝ်ႇ ဝၢၼ်ႈၵူးသူၼ်ၸိူဝ်းၼႆႉ မၼ်းလႆႈမိူဝ်းပေႃႉပုင်ႇတၢင်ႇလူင်းၼႄ ၵူၼ်းလူင်ဝၢၼ်ႈႁႆးၵေႃႉလႂ်ဢမ်ႇႁတ်းထိုင် လႄႈမၼ်းၸင်ႇဢွၼ်ႁူဝ်ထူဝ်းၼႃႈသေ ၶဝ်ႈမိူဝ်းထိုင်ၸိူဝ်းၼႆႉ မၼ်းလႆႈဝႃႈၵတ်ႉၶႅၼ်ႇသေၵူၼ်းလူင် ၼႂ်းမုၵ်ႉၸုမ်း SSPP ၵူႈၵေႃႉၵေႃႉလႄႈ ၸင်ႇလႆႈဝႃႈ ၶုၼ်သိုၵ်းလူင် ၸၢႆးလွႆၶေႃၼႆႉ ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ်ဝႃႈ ၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉၶဝ်လႆႈႁူႉလႆႈႁၼ် လႆႈပဵၼ်မႃးယူႇၸိူဝ်းၼႆႉၼႆႉ ႁဝ်းလူဝ်ႇလႆႈၵႂႃႇတၢင်ႇတီႈ ၸဝ်ႈသိုၵ်းလူင်လွႆၶေႃ။ ၸဝ်ႈသိုၵ်းလူင်လွႆၶေႃ ပဵၼ်ၸဝ်ႈသိုၵ်း မၢႆ 2 ၶွင်ၼႂ်းမုၵ်ႉၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆး ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼႆၶႃႈ။ ဝၼ်းထီႉ 29၊ 6 လိူၼ် ပီ 2025 မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် ၶၢဝ်းယၢမ်းၵၢင်ဝၼ်း မွၵ်ႈ 2 မူင်း 2 မူင်းပၢႆ သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇဝဵင်းၵျွၵ်ႉမႄး မၢၵ်ႇတူၵ်းသႂ်ႇၵျွင်းမုၼ်ၸဝ်ႈ ၵမ်ႇပေႃးၸႃႉတႆး လႄႈ ႁိူၼ်းယေးၵူၼ်းမိူင်း ဢၼ်မီးၼႂ်းပွၵ်ႉ 1 ၵျွၵ်ႉမႄး သိမ်ႇၵျွင်း လႄႈ ႁိူၼ်းယေး လူႉၵွႆၼမ် မီးၵူၼ်းမၢတ်ႇၸဵပ်း ဢမ်ႇယွမ်းႁႃႈၵေႃႉ ဝႃႈၼႆ။ ဝႃႈၼႆသေတႃႉ ပႆႇလႆႈႁူႉတႅတ်ႈတေႃး ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ လီလႆႈဝႃႈ SSPP ႁဵတ်းလီယဝ်ႉ ၸွင်ႇၸႂ်ႈၶႃႈ၊ ႁဵတ်းလီယဝ်ႉ ၸွင်ႇမႅၼ်ႈၶႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႄႉၶႃႈၼေႃႈ။ ၵူၺ်းၵႃႈ လွင်ႈတႄႉၼၼ်ႉၼႆႉ ႁဝ်းၶႃႈတေပၢႆႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈပၢႆႈဢမ်ႇပူၼ်ႉလႆႈၼႆႉ ပဵၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈပဵၼ်လွင်ႈတၢင်းဢၼ် SSPP ၶဝ်ႁဵတ်းပူၼ်ႉပႅၼ်မႃးႁိုင်ၼၢၼ်းၼႃႇဢလႃးလႄႈ ၼႂ်းဝၼ်းမိူဝ်ႈၼႆႉ တႃႇတေႁဵတ်းလီလႄႈ ၵႄႈၶႆၶိုၼ်းၼၼ်ႉၼႆႉ ႁႂ်ႈၶတ်းၸႂ်ၶႃႈၼႃႇ၊ ႁႂ်ႈၶတ်းၸႂ်။ ပေႃးဢမ်ႇၶတ်းၸႂ်ၵေႃႈ ၼႂ်းၶၢဝ်းတၢင်းၼႃႈၼႆႉ တေလႆႈဝႃႈ ၵၢၼ်မိူင်းၵၢၼ်သိုၵ်းၵၼ် တူၵ်းတႅမ်ႇထႅင်ႈၵမ်းၼိုင်ႈၶႃႈၼႃႇ လွင်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ လိူဝ်လႅင်းမိူင်းယႂ်ႇ တႅမ်ႈတၢင်ႇၼႆၶႃႈၼေႃႈ။ မုၵ်ႉၸုမ်း ၸၢႆးမၢဝ်း ၸုမ်းပၢႆးမၢၵ်ႈမီး 798 SSPP ၶူဝ်းၶဵဝ် လွၵ်ႇငိုတ်ႈၵူၼ်းမိူင်း တီႈၼႂ်းၸႄႈဝဵင်းမိူင်းယႂ်ႇ။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇ ဝၼ်းထီႉ 29၊ 6 လိူၼ် ပီ 2025 ၸၢႆးမၢဝ်း တေႃႉတၢင်ႇဝူဝ်း လတ်းၶၢမ်ႈမူႇဝၢၼ်ႈ ဝၢၼ်ႈၼိုင်ႈ တေဢမ်ႇလၢတ်ႈၸိုဝ်ႈဝၢၼ်ႈယဝ်ႉ ၸႄႈဝဵင်းမိူင်းယႂ်ႇ ၵူၼ်းသိုၵ်း ၵူၼ်းသိုၵ်းဢၼ်ပဵၼ်ဢူၺ်းၵေႃႉၸမ်ၸႂ်ၶႃႈႁဝ်း လိူၼ်လႅင်း လၢတ်ႈၼႄဝႃႈ ၸုမ်းၸဝ်ႈမၢဝ်း ၽၢႆႇပၢႆးမၢၵ်ႈမီး 798 ၶဝ် လွၵ်ႇငိုတ်ႈ ႁဝ်းၶႃႈၵူၼ်းမိူင်းဢေႃႈ။ ႁဝ်းၶႃႈၵူၼ်းမိူင်းဢေႃႈ။ လွင်ႈတၢင်းမၼ်းတႄႉ မိူဝ်ႈၽွင်းၶဝ်တေႃႉတၢင်ႇ လတ်းၶၢမ်ႈမႃးထိုင်ဝၢၼ်ႈႁဝ်းၼၼ်ႉ ယွၼ်ႉၽူၼ်တူၵ်းတၢင်းမိုၼ်ႇ တၢင်းဢုင်ၼႃႇလႄႈ သဵၼ်ႈတၢင်းႁဝ်းလူႉၵွႆၼမ်။ ဢၼ်သဵၼ်ႈတၢင်းလူႉၵွႆၼႆႉၵေႃႈ ယွၼ်ႉၸုမ်းၸဝ်ႈမၢဝ်းၶဝ် ဝႄႈၵဵတ်ႉလၢၼ်ႇမၢၼ်ႈ တီႈၶူဝ်လွင်းသေ လတ်းမႃးတၢင်းဝၢၼ်ႈၼၼ်ႉလႄႈ တၢင်းၸင်ႇလႆႈလူႉၵွႆ။ တၢင်းလူႉၵွႆယဝ်ႉ ၶဝ်ဢမ်ႇၶႂ်ႈၸွႆႈထႅမ်သင်သေ ဢမ်ႇၵႃး သမ်ႉပၢႆလွၵ်ႇငိုတ်ႈၵူၼ်းမိူင်းထႅင်ႈၵွၼ်ႇ။ ဢၼ်ၵူၼ်းမိူင်းယွၼ်းတၢင်းၸွႆႈထႅမ်ၼၼ်ႉၵေႃႈ ဢမ်ႇၼမ်သင် ယွၼ်းၸွမ်းပိူင်မူႇဝၢၼ်ႈၶဝ်တမ်းဝၢင်းဝႆႉၼၼ်ႉၵူၺ်းဝႃႈၼႆ။ ပိူင်မူႇဝၢၼ်ႈ ဢၼ်လႆႈတမ်းဝၢင်းဝႆႉတႄႉ သဵၼ်ႈတၢင်းတႃႇၵႂႃႇမႃးပႆၼၼ်ႉ ပဵၼ်မႃးပဵၼ်ႁႅင်းၵူၼ်းဝၢၼ်ႈ ၶုတ်းမႄးသိူဝ်ႈတၢင်းဝႆႉလႄႈသင် မီးၽႂ်ၵေႃႈလႂ် မႃးႁဵတ်းႁႂ်ႈသဵၼ်ႈတၢင်းလူႉလႅဝ်ၼႆ ႁႂ်ႈလႆႈသႂ်ႇၸွႆႈထႅမ်ပၼ်ၵႃႈမႄးတၢင်းဝႃႈၼႆ။ ဢၼ်လွၵ်ႇငိုတ်ႈႁဝ်းသမ်ႉ ၶဝ်ဢမ်ႇၶႂ်ႈသႂ်ႇငိုၼ်းၸွႆႈပၼ် ၵူၼ်းဝၢၼ်ႈၼၼ်ႉ ၸႂ်ယႂ်ႇဢႃးၵူဝ်းၵွင်ႉႁႅၼ်ႇဝႃႈ ၶဝ်မီးၵွင်ႈလႄႈ ဢၢႆႈမွင်ႇ ဢၼ်ပဵၼ်ၵူၼ်းမိူင်းယႂ်ႇ ၵေႃႉဢၼ်ဢဝ်ပုၼ်ႈၽွၼ်းၵႃႉဝူဝ်းၸဝ်ႈမၢဝ်းၼၼ်ႉ လၢတ်ႈဝႃႈ ပေႃးၵူၼ်းမိူင်းယွၼ်းငိုၼ်းၵႃႈမႄးတၢင်း ဢၼ်ႁဝ်းတေႃႉတၢင်ႇဝူဝ်း ဢၼ်လုၵ်ႉမိူင်းၵိုင် တေတေႃႉတၢင်ႇၵႂႃႇ ၶၢႆမူႇၸေႊၼႆ ယူႇတိၵ်းတိၵ်းၸိုင် ႁဝ်းတေႁွင်ႉၸဝ်ႈၼႃႈတီႈၽၢႆႇသိုၵ်းၼႂ်းမိူင်းယႂ်ႇၼႆႉ မႃးဢဝ်ႁူမ်ႇလူမ်ႈပၼ်ႁဝ်း။ ၼင်ႇႁိုဝ်တေဢမ်ႇမီးၵူၼ်းမိူင်းၵေႃႉလႂ် ၵေႃႈတေဢမ်ႇႁတ်းမႃးၵဝ်းႁဝ်းထႅင်ႈၼႆယူႇယဝ်ႉ။ ဢၼ်ၶဝ်ဝႄႈပႅတ်ႈတီႈၶူဝ်လွင်းမိူင်းယႂ်ႇၼၼ်ႉ ယွၼ်ႉၽၢႆႇဢွၵ်ႇၶူဝ်ပဵၼ်သိုၵ်းမၢၼ်ႈ ၽၢႆႇတူၵ်းၶူဝ်သမ်ႉပဵၼ်ပၢမ်ႉၼမ်ႉမၼ်းၼၼ်ႉ ပဵၼ်သိုၵ်းၵူဝ်းၵၢင်ႉပႂ်ႉဝႆႉလႄႈ ၶဝ်ဝႄႈၵူဝ်လႆႈသႂ်ႇၶွၼ်ႇဢေႃႈ။ ပေႃးၶဝ်ႁၢႆႉ ၼင်ႇၶဝ်မႃးလွၵ်ႇငိုတ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၼၼ်ႉ ၶဝ်တေဝႄႈတေပၢႆႈသိုၵ်းမၢၼ်ႈသိုၵ်းၵူဝ်းၵၢင်ႉႁဵတ်းသင်ၼႆ ၵူၼ်းသိုၵ်းမိူင်းယႂ်ႇၵေႃႉၼိုင်ႈတႄႉ လၢတ်ႈၸိူင်ႉၼႆ။ ဝၢႆးသေၶဝ်ပူၼ်ႉၵႂႃႇယဝ်ႉတႄႉ လႆႈၵႂႃႇသႂ်ႇၶွၼ်ႇတီႈဝၢၼ်ႈၵွင်းလွႆငိုၼ်းၼၼ်ႉ ၼိုင်ႈတူဝ် 60,000 ပျႃး 60,000 ပျႃးယူႇဝႃႈၼႆ။ ၵူၼ်းပွတ်းလွႆငိုၼ်းၸိူဝ်းဢၼ်တူၺ်းၸွမ်းလွင်ႈၵႂႃႇလွင်ႈပႆသိုၵ်းၶူဝ်းၶဵဝ်ၵေႃႈ ၵေႃႉၼိုင်ႈလၢတ်ႈၼႄထႅင်ႈၼင်ႇၼႆ။ ၶေႃႈၽိူမ်ႉထႅမ်ၶႃႈႁဝ်းလိူၼ်လႅင်းတႄႉ ႁၼ်ထိုင်ဝႃႈ ပေႃးၵူၼ်းမိူင်းၵႃႉၶၢႆ ၶဝ်ႈဝၢၼ်ႈဢွၵ်ႇဝၢၼ်ႈၼိုင်ႈၸိုင် ယူႇတီႈတပ်ႉသိုၵ်းသေ ၵဵပ်းၵိၼ်ၶွၼ်ႇမၼ်းယူႇ သမ်ႉဢမ်ႇဢဝ်ငိုၼ်းၼၼ်ႉ ပူၵ်းပွင်ႁဵတ်းသၢင်ႈသင် တီႈလႂ်သေ ၸိူဝ်ႉၼႃႇ သေၸိူဝ်ႉသေပိူင် လိူဝ်သေဝႃႈ ၽႂ်ၵဵပ်းၵေႃႈ ဢဝ်ၶဝ်ႈထွင်ႈမၼ်း လဵင်ႉလုၵ်ႈလဵင်ႉမေး ပူၵ်းပွင်ၼႃႈႁိူၼ်းသေ ႁၢႆၵႂႃႇၵူၺ်း ဢမ်ႇမီးၽွၼ်းလီသင် တႃႇဝၢၼ်ႈတႃႇမိူင်း။ ယူႇတီႈသိုၵ်းသေ ၵႃႉၶၢႆသမ်ႉ ၵူၼ်းမိူင်း ၵဵပ်းၶွၼ်ႇတီႈၵူၼ်းၵႂႃႇလႄႈ ယွၼ်းငိုၼ်းၸွႆႈထႅမ်ၼၼ်ႉ ဢမ်ႇၽိတ်း ယွၼ်ႉဝႃႈ ငိုၼ်းဢၼ်လႆႈမႃးၼၼ်ႉ ၵူၼ်းမိူင်းတေဢဝ်ႁဵတ်းသၢင်ႈ ပူၵ်းပွင်မူႇဝၢၼ်ႈ ႁႂ်ႈၶိုၼ်ႈယႂ်ႇၼၼ်ႉ ယူႇတီႈသိုၵ်း ဢမ်ႇလီၸႂ်ႉဢႃႇၼႃႇထၢင်ႇလဵၵ်ႉ သၢင်ႈၽႅၵ်ႉ ၵူၼ်းမိူင်းႁဝ်းၶိုၼ်းၸိူင်ႉၼႆ ၼႆၶႃႈ။ ႁဝ်းလိူၼ်လႅင်းတႄႉ ႁၼ်ထိုင်ၸိူင်ႉၼင်ႇၼႆ။ တၢင်ႇၶၢဝ်ႇ ၸၢႆးႁၢၼ်ၶိူဝ်းဝဵင်းၸဝ်ႈၽႃႉႁၢႆ ဝၼ်းထီႉ 29 6 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ပဵၼ်ဢၼ်လီဝူၼ်ႉတႄႉတႄႉၶႃႈ၊ ပဵၼ်ဢၼ်လီၸဵပ်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ၸင်ႇလႆႈၵဵပ်းဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ။